ဢေႃႈၶႃႈ ၵူႈၵေႃႉ လင်ၸၢၵ်ႇႁဝ်းယူႇတီႈဝတ်ႉ လူင်ပေႃႉတူဝ်ဝႃႈ ၵမ်းၼႆႉႁဝ်းၵေႃႈမႃးမီးဝႆႉတီႈဝတ်ႉမႁႃရၢတ်ႈၶႃႈၼႃႇ။ ၵမ်းၼႆႉႁဝ်းတေၶၢမ်ႈတၢင်း ၼႂ်းဝတ်ႉ ဝတ်ႉမၼ်းယူႇတၢင်းၼႆႉၶႃႈၼႃႇ။ ႁဝ်းတေၵႂႃႇၵိၼ်ၵူၺ်တဵဝ်ၵွၼ်ႇၼႃႇၶႃႈ ၵူႈၵေႃႉ။ ဢူၺ်း ႁိဝ် ႁဝ်းတေၵႂႃႇၵိၼ်ၵူၺ်တဵဝ်လိူဝ် ဢယုထယႃး ယဝ်ႉၸင်ႇဝႆႉဢွၼ်တႆးၵေႃႉၶဝ် ၶဝ်ၵႂႃႇတူၺ်းတၢင်းၼႂ်းၶႃႈၼႃႇ။ ႁႃၵိၼ်ၵွၼ်ႇ။ ဢူၺ်း လၢၼ်ႉၵူၺ်တဵဝ် ၵူႈၵေႃႉ လၢၼ်ႉၵူၺ်တဵဝ်ၼႆႉ တူၺ်းလူး ထူၺ်ႈ 20 ဝၢတ်ႇၼေႃႈ ၵူၼ်းပႂ်ႉၶိဝ်းၼမ်ၼႃႇ။ ႁဝ်းတေၵႂႃႇတူၺ်းၸွမ်းၼႃႈ မီးယၢင်ႇၵိၼ်ၼႃႇ။ လၢၼ်ႉၵူၺ်တဵဝ်ၶႃႈ ၵူၼ်းၼမ်ၼႃႇ။ တူၺ်းတၢင်းၼႃႈၼႆႉ မီးဢီႈသင်ၵိၼ်။ မီးၼႆႉ တေၵႂႃႇပႂ်ႉၵိၼ်ၼႃႇ ပႃႈၼၼ်ႉ။ ไส้กรอกกล้วยปิ้ง จ้า อยากกินนี่ไหม ชอบไหม เอาชุดหนึ่งค่ะ อันนี้มีแต่เผือกได้ไหมคะพี่ ได้ค่ะ เอาขนมครกชุดหนึ่งค่ะ ชุดเท่าไหร่คะ 30 ค่ะพี่ค่ะ ครับจ้า ขนมครก งั้นก็ไปเดินไปเอาบัตรคิวกันก็ได้ เพราะว่าจังไม่มีอย่างคิวขนาดนั้น มีอาการยังไง เออ ไม่งั้นเนี่ยหมอจะจัดยาถูกเหรอ ที่ 70 อย่าบอกนะ มันต้องกินยาใช้ฉีดเอาอะ ฮะ ไปจัดยา ไม่ซื้อจัดยาฉีด ให้คุณหมอ ဢၼ်ၼႆႉၵေႃႈ တေပဵၼ်တဝ်ႈႁူႉထွတ်ႈၼႆႉ လၢၼ်ႉၵူၺ်တဵဝ်ၵေႃႈ ၵူႈဝႃႈ ဢူဝ်ႈ ဢဝ်บัตรคิว ဢဝ်ပႂ်ႉคิวၵွၼ်ႇ ၵူႈၵေႃႉ။ ဢူဝ်ႈ ၵူၼ်းၼမ်ၼႆႉ တဵမ်လၢၼ်ႉၼႃႇ။ ได้บัตรคิวยัง เอาแล้วอะ ได้บัตร รอต่อไป นี่ ၵူႈၵေႃႉ ก๋วยเตี๋ยวเขาก็น่ากินมากเลยอะ สั่งบะหมี่กับเส้นเล็กกับเส้นใหญ่นะ ย้อนกินก่อนไหมคะ ဢေႃႈၶႃႈ ၵူႈၵေႃႉ လင်ၸၢၵ်ႇႁဝ်းၵိၼ်ၵူၺ်တဵဝ်ယဝ်ႉ ၵမ်းၼႆႉၵေႃႈ ႁဝ်းၵေႃႈတေဢွၵ်ႇမႃး ၶဝ်ႈမႃးတၢင်းၼႂ်းဝတ်ႉမႁႃထၢတ်ႈၼႆႉၶႃႈၼေႃႈ၊ မိူဝ်ႈၸဝ်ႉလၢတ်ႈၽိတ်းၼႆႉၶႃႈၼေႃႈ ၵူႈၵေႃႉ ဢမ်ႇၸႂ်ႈမႁႃရၢတ်ႈၼႆႉၶႃႈၼေႃႈ၊ ၸိုဝ်ႈဝတ်ႉမႁႃထၢတ်ႈၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ဝတ်ႉၸိုဝ်ႈသဵင်ယႂ်ႇထႅင်ႈတီႈၼိုင်ႈၼႆႉၶႃႈၼေႃႈ၊ မီးတႄႉၵူၼ်းတၢင်ႇမိူင်းၶဝ်ၵေႃႈ မႃးလႄႇၼမ်ၼႃႇၼႆႉၶႃႈၼေႃႈ။ ပေႃးႁဝ်းၶဝ်ႈမႃးၼႆႉၵေႃႈ ႁဝ်းလူဝ်ႇလႆႈသိုဝ်ႉတူဝ်ၶဝ်ႈၼႆႉၶႃႈၼေႃႈ။ ပေႃးဝႃႈပဵၼ်ၵူၼ်းထႆးၼႆႉၵေႃႈ ၼိုင်ႈၵေႃႉ 10 ဝၢတ်ႇၼႆႉၶႃႈ။ ပေႃးဝႃႈပဵၼ်တၢင်ႇၸၢတ်ႈၼႆႉၵေႃႈ ၼိုင်ႈၵေႃႉ 50 ဝၢတ်ႇၼႆႉၶႃႈၼေႃႈ။ ဢၼ်ၼႆႉႁဝ်းသိုဝ်ႉပဵၼ်ရႃးၶႃးၵူၼ်းထႆးၼႆႉၶႃႈၼေႃႈ ၵူႈၵေႃႉ။ ႁဵတ်းသင်လႄႈသိုဝ်ႉရႃးၶႃးၵူၼ်းထႆးၼႆႉ ပေႃးဝႃႈဝူၼ်ႉဝႃႈႁဝ်းမႃးႁဵတ်းၵၢၼ်ၼႆႉၶႃႈၼေႃႈ ဢမ်ႇၸႂ်ႈၵူၼ်းမႃးလႄႇမိူင်းၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းသိုဝ်ႉရႃးၶႃးၵူၼ်းထႆးၼႆႉၶႃႈၼေႃႈ။ ဢၼ်ၼႆႉဝူၼ်ႉၵူၺ်းၶႃႈၼႃႇ ၵူႈၵေႃႉ။ ပဵၼ်ၵူၼ်းထႆး ၼိုင်ႈၵေႃႉ 10 ဝၢတ်ႇၼႆႉၶႃႈၼေႃႈ၊ ပေႃးဝႃႈပဵၼ်တၢင်ႇၸၢတ်ႈတႄႉ ၼိုင်ႈၵေႃႉ 50 ဝၢတ်ႇၼႆႉၶႃႈၼေႃႈ။ ၼႆႉ ပေႃးမႃးတၢင်းၼႂ်းၵေႃႈ တေပဵၼ်မိူၼ်မိူင်းၵဝ်ႇၶႃႈၼႃႇ ၵူႈၵေႃႉ။ တေပဵၼ်ၵွင်းမူး ၼႆႉ ဢူဝ်ႈ สวยมากเลยอะ ႁဝ်းတေၵႂႃႇတူၺ်း ဢၼ်ႁူဝ်ၸဝ်ႈၽယႃး ဢၼ်တေဢွၵ်ႇမႃးတီႈႁၢၵ်ႈမႆႉၼၼ်ႉၶႃႈၼႃႇ။ ดูด้วยนะ กรุงเก่าอะ กรุงศรีอยุธยา ႁူႉယဝ်ႉ တင်းမၢၼ်ႈတိုၵ်းၵၼ် မၢၼ်ႈမႃးတီႈၵုင်သီၼႆႉ ပေႃးလၢတ်ႈတႄႉ ၶိူင်ႈတေယၢဝ်းၼႃႇ။ ၼႆႉ လူမ်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ၶဝ်ၵေႃႈႁၢမ်ႈပိၼ်ႈၶႃႈဝႃႈ။ ဢူဝ်ႈ กว้างมากเลยอะ ပေႃးလၢတ်ႈတႄႉတႄႉၵေႃႈ ၵူၼ်းၵၢပ်ႈၵူႈပွၵ်ႈၼႆႉၵေႃႈ ၵျႃႉဝႆႉၵေႃႈၶႃႈၼေႃႈ။ ႁဵတ်းသင်ၼႆ ၵျႃႉၼႆ ပေႃးဝႃႈ ႁဵတ်းသၢင်ႈဝႆႉၵေႃႈ တူၺ်းလူး ၶႅမ်ႉပေႇၸႃႉ ၼႆႉ ၵေႃႈ ၵူႈပွၵ်ႈၼႆႉၵေႃႈ ဢမ်ႇမီးၶိူင်ႈမႆႉၶိူင်ႈမိုဝ်း တၼ်းသမႆမိူၼ်တေႃႈလဵဝ်ၶႃႈၼႃႇ ၵူႈၵေႃႉ။ ပေႃးပဵၼ်ဝၢင်ႈတီႈၼႆႉၵေႃႈ ၶဝ်ၵေႃႈတေဢမ်ႇပၼ်ၶိုၼ်ႈ ႁိုဝ်ဝႃႈပၼ်ၶဝ်ႈၼႆၶႃႈၼေႃႈ။ ၵူဝ်မၼ်းလူမ်ႉၵွႆၶႃႈၼႆၶႃႈၼေႃႈ ၵူႈၵေႃႉ။ ပေႃးဝႃႈမၼ်းၵေႃႈၵဝ်ႇၼႃႇယဝ်ႉၼႆၶႃႈၼေႃႈ ၵေႃႈပဵၼ်လၢႆႁွႆႉပီၼႃႇယဝ်ႉၼႆၶႃႈၼေႃႈ။ ဢၼ်ၶဝ်ႁဵတ်းမႃးဝႆႉၵေႃႈ ပေႃးဝႃႈႁဝ်းပႆမႃးထႅင်ႈတိုၵ်းတိုၵ်းၼႆၵေႃႈ ႁဝ်းၵေႃႈတေၺႃး တူၼ်ႈမႆႉႁုင်းဢႃႉ တူၼ်ႈမႆႉၺွင်ႇဢႃႉ ၵေႃႈမေႃႈဝႃႈ မိူၼ်တူၼ်ႈမႆႉၺွင်ႇၶႃႈယူႇၼေႃႈ ၵူႈၵေႃႉ။ ၵေႃႈတေမီးႁူဝ်ၽြႃးၼႆၶႃႈၼေႃႈ ယူႇဝႆႉတီႈတႂ်ႈတူၼ်ႈမႆႉၺွင်ႇၶႃႈၼေႃႈ တီႈႁၢၵ်ႈမႆႉၶႃႈၼႃႇ။ ႁၢၵ်ႈမႆႉၵေႃႈတေၶုမ်းဝႆႉႁူဝ်ၸဝ်ႈၽြႃးၶႃႈၼႃႇ။ ပေႃးတႅၵ်ႈတူၺ်း ဝတ်ႉဢၼ်ၼႆႉၼႆၵေႃႈ မၼ်းၵေႃႈတေၶၢႆႉမိူၼ်ဝတ်ႉၽြႃးၵႅဝ်ႈတေႃႈလဵဝ်ၶႃႈၼေႃႈ။ ဝႃႈဝတ်ႉၽြႃးၵႅဝ်ႈၵေႃႈ ၵႂၢင်ႈယႂ်ႇ ယဝ်ႉၵေႃႈ ႁၢင်ႈလီၶႃႈၼႃႇ။ ၵေႃႈ ဢၼ်ၼႆႉၵေႃႈ ပေႃးဝႃႈၵူၼ်းမိူဝ်ႈၵူႈပွၵ်ႈၶဝ်ႁဵတ်းဝႆႉ ဢၼ်မၼ်းတိူဝ်းမႂ်ႇမႂ်ႇၼႆၵေႃႈ တေႁၢင်ႈလီမိူၼ်ဝတ်ႉၽြႃးၵႅဝ်ႈတေႃႈလဵဝ်ၶႃႈၼေႃႈ။ မၼ်းၶိုၼ်ႈလႆႈ ႁၼ်ၶဝ်ၶိုၼ်ႈၶႃႈ ၸႂ်ႈမႂ်း ၶိုၼ်ႈလႆႈၸႂ်ႈမႂ်း ၶိုၼ်ႈလႆႈႁႃႉ ႁၢမ်ႈၼင်ႈ ၶိုၼ်ႈလႆႈႁႃႉ ၶိုၼ်ႈလႆႈတႄႉၶႃႈၼႄႇ။ ၶိုၼ်ႈလႆႈယူႇ ႁၼ်ၶဝ်ထၢႆႇႁုပ်ႈၵၼ် ၼႆႉ ဢူဝ်ႈ ၼႃႈၸပဵၼ်ဝၢင်းၵဝ်ႇဝႆႉ ၵူႈၵေႃႉ။ တႄႇဝႃႈ ၸွမ်းၸိူဝ်းၼႆႉတႄႉ ၶဝ်ဢမ်ႇပၼ်ၼင်ႈၼႃႇ။ ဢူဝ်ႈ ဢဝ်လႄႈ ဢူဝ်ႈ မိူၼ်ၸွင်ႈ မိူၼ်ၸွင်ႈတႄႉဢႃႈ ၼႆႉ ပေႃးမိူၼ်ၸဝ်ႈဝႃႈ ပဵၼ်သမ်ႇမုတ်ႉၼႆႉ ပဵၼ်ၸွင်ႈၼႆႉ ႁဝ်းၵေႃႈပႆၶဝ်ႈမႃး ၼႂ်းၼႆႉၵေႃႈ တေပဵၼ် แบบโบสถ์น่ะเนาะ เนาะ เหมือนโบสถ์เลยอะ โห เพราะว่าตรงนี้ยังมีกำแพงนะ ดู ดู กำแพงมันก็เตล่ม ให้เขาก็เลยเอาอันเสาในมากั้นไว้หั่นน่ะ นี่ สวยมากเลย นี่วางไว้นะ โอเค แต่ตังหน้าโน่นแหละ แต่เป็นกองหมูใหญ่ค่ะนะ ဢၼ်ၼႆႉမၼ်းတေပဵၼ်တူဝ်ယၢင်ႇၶႃႈၼႃႇ မိူဝ်ႈၵူႈပွၵ်ႈပွၵ်ႈၼၼ်ႉ တေပဵၼ်ၸိူင်ႉၼႆၶႃႈ ၵူႈၵေႃႉ။ တႄႇဝႃႈ တေႃႈလဵဝ်တႄႉၼေႃႈ မၼ်း ၶၢဝ်းယၢမ်းႁိုင်မႃးၵေႃႈ မၼ်းၵေႃႈၵွႆၵၼ်ၼႃႇၼေႃႈ။ တေပဵၼ်သႃလႃ တေပဵၼ်ၵျွင်းဢႃႉၼေႃႈ။ မိူၼ်ဝၢင်းယႂ်ႇယႂ်ႇၼႆႉၼႃႇ ၵူႈၵေႃႉ။ လဵဝ်မိူဝ်ႈၵၢပ်ႈၼၼ်ႉၵေႃႈ တေပဵၼ်ဝၢင်းၶႃႈယူႇ။ ၼႆႉ ဢူဝ်ႈ ဝၢင်းယႂ်ႇတႄႉၼႃႇ။ လင်ၸၢၵ်ႇႁဝ်းလႄႇယဝ်ႉတီႈဝတ်ႉမႁႃထၢတ်ႈယဝ်ႉ ၵမ်းၼႆႉႁဝ်းၵေႃႈမႃးထႅင်ႈတီႈဝတ်ႉၶျၢႆးဝတ်ႉၼရၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈႁဝ်းတေမႃးသႂ်ႇၶျုတ်ႉထႆးၵၼ်ၶႃႈ။ ဢၼ်ၼႆႉႁဝ်းမႃးတူၺ်းၶျုတ်ႉထႆးၶႃႈၼႃႇ။ ႁဝ်းတေထၢႆႇ တေၵႂႃႇထၢႆႇႁုပ်ႈၼႂ်းဝတ်ႉ။ သူၺ်။ ၵမ်းၼႆႉ ပေႃးႁဝ်းလိူၵ်ႈၶျုတ်ႉယဝ်ႉၼႆၵေႃႈ ႁဝ်းၵေႃႈသႂ်ႇၶျုတ်ႉယဝ်ႉၵေႃႈ ႁဝ်းၵေႃႈတေမႃးႁဵတ်းၶူၼ်ႁူဝ် ႁဵတ်းၼႃႈၼႆၶႃႈၼေႃႈ။ တႅင်ႇၼႃႈၸိူဝ်းၼႆႉၵေႃႈ ပေႃးတႅင်ႇၼႃႈၼႆၵေႃႈ 100 ၼႆၶႃႈၼေႃႈ။ လႄႈၵေႃႈ ၶျုတ်ႉၼႆႉတႄႉ ၵမ်းၸႃႉႁဝ်းၵဵၵ်ႉသီလႂ်ၵေႃႈ ႁဝ်းၵေႃႈလိူၵ်ႈဢဝ်ၵူၺ်းၼႆၶႃႈၼေႃႈ။ လႄႈၵေႃႈ ၶဝ်ၵေႃႈတေသႂ်ႇပၼ်ႁဝ်းၶႃႈ။ ၼႆႉ ႁဵတ်းႁၢင်ႈယဝ်ႉ ၶဝ်ႈမႃး ၵႃႈၶျုတ်ႉၼႆႉ ၼိုင်ႈၵေႃႉ 500 ၵွၼ်ႇၼႃႇ ႁဵတ်းပႃးၶူၼ်ႁူဝ်ၼႃႇ။ ႁဵတ်းပၵ်းၶွၼ်ႁူဝ်ႁေ တႅင်ႇဝၼ်းၼႃႈ ဝၼ်းၼႃႈၽၢၵ်ႇၵေႃႈ ၵႂၢင်ႈၵႂၢင်ႈ။ မၼ်းလႆႈသႂ်ႇၶႅၼ်ယၢဝ်းၶႃႈၼႃႇ ၵူႈၵေႃႉ ပေႃးဝႃႈၶႅၼ်ယႂ်ႇၼႃႇ ပေႃးသႂ်ႇသိူဝ်ႈပႅပ်ႇ ၽႃႈၶုမ် ပေႃးႁၢင်ႈလီၶႃႈၼႃႇ။ ၼႆႉ ၵႃႈၼေႃႈ သိူဝ်ႈၶူဝ်းၼႆႉ တူၺ်းလူး 500 ဝႃႈ ယဝ်ႉၵေႃႈ ႁႄႉ ၶဝ်ၵေႃႈ ဢုပ်ႇဢုပ်ႇလၢတ်ႈလၢတ်ႈ ႁႂ်ႈဝႃႈ ႁႂ်ႈၵူၼ်းမႃးထၢႆႇႁုပ်ႈပၼ်ဝႃႈ ဢၼ်ၼၼ်ႉၵေႃႈ 500 ဝႃႈ လူတ်းဝႃႈ တႄႉတႄႉၼႆႉ 1800 ဝႃႈ မႃးလူတ်းပၼ် 1000 ဝႃႈၼႆ ၸွင်ႇၸႂ်ႈၵေႃႈဢမ်ႇႁူႉ မႃးထၢႆႇႁုပ်ႈပၼ်။ ပေႃးႁွင်ႉတႃႇၵွင်ႈမႃးထၢႆႇႁုပ်ႈႁဝ်းၼႆၵေႃႈ ၶိုင်ႈၸူဝ်ႈမူင်း 500 ၶႃႈ။ ၼႆႉၶႃႈၼႃႇ ၵူၼ်းၵေႃႈ ၶဝ်ၵေႃႈတေသႂ်ႇၶျုတ်ႉထႆးမႃးလႄႇၸိူင်ႉၼႆၶႃႈၼႃႇ။ ၼႆႉၶႃႈ ၼႆႉၵေႃႈၼႆႉ ၶဝ်ၵေႃႈတေလၢတ်ႈၽႃႉႁဝ်းၼႆႉၼႃႇ ဝႃႈႁဝ်းတွင်ႈႁဵတ်းထိုင် ႁဵတ်းထိုင်ၼႆၵေႃႈ ၶႅမ်ႉယဝ်ႉ တႄႉ ႁုပ်ႈၼႆႉ ပေႃးၶဝ်ထၢႆႇယဝ်ႉ ၶဝ်တေသူင်ႇပဵၼ်ၾၢႆႇၶႃႈၼႃႇ။ ယဝ်ႉၵေႃႈ ပေႃးၶႂ်ႈလၢင်ႉၼႆၵေႃႈ ၶဝ်ၵေႃႈ ၵႂႃႇလၢင်ႉဢဝ်ၵူၺ်းၼႃႇ။ ၼႆႉ สวย สวย มีตากล้องส่วนตัวด้วยเนี่ย เห็นไหม ၶဝ်ၵေႃႈမတ်ႉသုင် ၶဝ်တေႁူႉဝႃႈ ၶဝ်တေသႂ်ႇပၼ်ၶဝ်ဝႆႉမႃး ၸူၵ်း ၸႂ်ႈၸူၵ်း เหมือนแบบ เหมือนเจ้าหญิงแบบพิการ เอ้ย เธอ เรามาผิดทางมาก เราต้องลง แต่ยังไม่อยากกลับใช่ไหม ၶဝ်ဝႃႈၼၼ်ၼႃႇ။ ၼႆႉ မိူဝ်ႈၶိုၼ်းဢဝ်ၵေႃႈ ထၢႆႇယဝ်ႉၵေႃႈ ไม่ใช่ทางลงนะ ทางนี้ ลงทางไหนแหละ ถูกแล้ว นี่ เหมือนแบบ อะไรก็ไม่รู้ ถนนข้ามจุดมาละ ၼႆႉ လူင်းတၢင်းၼႆႉ ဢၼ်ၼႆႉၵေႃႈ တေမိူဝ်းၶိုၼ်းယဝ်ႉၶႃႈၼႃႇ ၵေႃႈ မႃးၵေႃႈ မႃးသႂ်ႇၶျုတ်ႉထႆး ၵေႃႈ မႃးထၢႆႇႁုပ်ႈ ၶိုင်ႈၸူဝ်ႈမူင်း ၵေႃႈ ၶဝ်ၵေႃႈ မိူဝ်းၵႂႃႇၼေႃႈ ၶဝ်ၵေႃႈ ဝႄႉထၢႆႇ ဢိတ်းဢိတ်း ၼႆႉၵေႃႈ ၼၼ်ႉလႆႈတူၺ်း ถอดรองเท้าแล้ว รองเท้าก็แบบ กัดตีนอะ กัดตีนแล้วแบบ เนี่ย มัน โคลนมันแบบ มันเตะคัดเอาไว้ มันก็ มันเตะหลุดแล้วอะ รีบๆ กลับแล้วเนี่ย คนตุ๊กตุ๊กอะ มาเปิดถึงข้างในเป็นตัวมองอะ ว่าตุ๊กตุ๊กมาเปิดเนี่ย เอารองเท้าขึ้น นี่ ถือรองเท้ามาแล้ว เจ็บตีนมากเลยอะ တႄႉတႄႉၼႆႉ တီႈႁဝ်းမဝ်တုၵ်ႉတုၵ်ႉမႃး ပိူၼ်ႈတေလႄႇတင်းလၢႆတီႈၼႃႇ၊ တႄႇဝႃႈ ႁဝ်းမႃးသဵင်ႈၶၢဝ်းယၢမ်းပိူၼ်ႈၵၼ်ၼႆၼေႃႈ၊ သဵင်ႈၶၢဝ်းယၢမ်းၵၼ်ၼႆၵေႃႈ 1 ၸူဝ်ႈမူင်းပၢႆယူႇ။ ဝၼ်းၼၼ်ႉၼႆႉ ႁဝ်းတေၵႂႃႇလႄႇတၢင်ႇတီႈဢဝ်ၵေႃႈ ၼႂ်းမိူင်း ၵမ်းၼႆႉ ႁဝ်းတေၵႂႃႇတီႈ ၼႂ်းမိူင်းၶႃႈ ထႃႈရူတ်ႉတူႈ เราไม่ได้กลับรถไฟนะ ႁဝ်းတေမိူဝ်းလွင်ႈရူတ်ႉတူႈၶႃႈ ၵေႃႈ ၵမ်းႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ဢၼ်ၼၼ်ႉ ႁဝ်းၵေႃႈတေၵႂႃႇပဵၼ်ႇသိူဝ်ႈၶူဝ်းၶိုၼ်းၵွၼ်ႇၶႃႈ။ หันหน้ามาหน่อย รองเท้าเลยสวยมากเลยอะ จะถ่ายรูปหรือว่าถ่ายอะไร เฮ้ย สวย 原来是要哭。 ဢူၺ်း ပိူၼ်ႈသႂ်ႇႁၢင်ႈလီၼႃႇၼႄႇဝႃႈ ယၢင်ႇပိူၼ်ႈဝႆႉသႂ်ႇႁၢင်ႈလီၼႆၵေႃႈ ของเขาใส่ก็สวยนี่ เขาเนี่ยกำลังตีสนามหญ้า ไม่ต้องนั่งแล้ว กลับ นั่งไปนั่น ใจห้ามนั่งเนาะ เออ มันจะนั่งเนาะ แบบว่านั่งแบบ เออ แซวอะ เดินไป โอเค กูก็ย้อนมือก่อนเลยค่ะเนาะ